မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈပၢင်တိုၵ်း ဢၼ်ပဵၼ်ဝႆႉယူႇတီႈ ပွတ်းဝၼ်းဢွၵ်ႇၵၢင် ဢီႇရၢၼ်းသင်ႇပိၵ်ႉဝွင်ႇၵႅပ်ႈႁေႃးမုတ်ႉၶိုၼ်းယဝ်ႉၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢီႇရၢၼ်းလႆႈသင်ႇပိၵ်ႉၶိုၼ်းဝွင်ႇၵႅပ်ႈႁေႃးမုတ်ႉယဝ်ႉ ဝၢႆးလင်သေ တပ်ႉသိုၵ်းဢိတ်ႇသရေး လႆႈပိုတ်ႇတိုၵ်းသႂ်ႇ လေႇပႃႇၼွၼ်ႇ ပွၵ်ႈၵမ်းယႂ်ႇတီႈသုတ်း ၼပ်ႉတင်ႈတႄႇပၢင်တိုၵ်းတႄႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃး ထိုင်တီႈမီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းမၢတ်ႇၸဵပ်းတင်းၼမ်။ လႆႈႁူႉဝႃႈ ၵူၺ်းမီးႁိူဝ်းတၢင်ႇၼမ်ႉမၼ်းသွင်လမ်းၵူၺ်း တီႈဢၼ်လႆႈႁပ်ႉၶႂၢင်ႉလတ်းၽၢၼ်ႇဝွင်ႇၵႅပ်ႈႁေႃးမုတ်ႉ ဝၢႆးလင်သေ ပိုၼ်ၽၢဝ်ႇၵိုတ်းတိုၵ်းၵၼ်ၸူဝ်ႈၶၢဝ်းၼၼ်ႉၼႆဢေႃႈ။ ဢွၼ်ၼႃႈၼႆႉၶႃႈ ဢီႇရၢၼ်း ဢိတ်ႇသရေး လႄႈတင်းဢမေႇရိၵၢၼ်ႇၼေႃႈ ၵေႃႈလႆႈတူၵ်းလူင်းၵိုတ်းတိုၵ်းၵၼ်ၸိူင်ႉၼႆဢေႃႈ တႃႇၶၢဝ်းတၢင်း 2 ဝူင်ႈ ဢမ်ႇၼၼ်ၵေႃႈ 14 ဝၼ်း။ တၢင်းၾၢႆႇဢီႇရၢၼ်းၵေႃႈလၢတ်ႈဝႃႈ တေပိုတ်ႇဝွင်ႇၵႅပ်ႈႁေႃးမုတ်ႉ ႁႂ်ႈႁိူဝ်းၼႆႉလတ်းၽၢၼ်ႇၵႂႃႇမႃးလႆႈၸိူင်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ မီးလွင်ႈထဵင်ၵၼ်ၵိူတ်ႇၶိုၼ်ႈမႃးၶႃႈဢေႃႈ။ ဢၼ်ပဵၼ်ၸွမ်ၽွင်းလူင် သျေႇပၢတ်ႉ သျႃႇရိပ်ႉၶႃႈ ၽူႈၼမ်းပႃႇၵိတ်ႉသထၢၼ်ႇတႄႉၵေႃႈလၢတ်ႈဝႃႈ လွင်ႈၵိုတ်းတိုၵ်းၼႆႉ မၼ်းပႃးတီႈလေႇပႃႇၼွၼ်ႇၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇတပ်ႉသိုၵ်းဢိတ်ႇသရေးသမ်ႉလၢတ်ႈဝႃႈ လွင်ႈပိုတ်ႇတိုၵ်းသႂ်ႇၸုမ်းယိပ်းၵွင်ႈၵၢင်ႇ ႁိတ်ႉပူႇလႃႉ ဢၼ်မီးဝႆႉယူႇတီႈလေႇပႃႇၼွၼ်ႇၼၼ်ႉတႄႉၵေႃႈ တေမီးလွင်ႈၶပ်းၶိုင်ပိုတ်ႇတိုၵ်းၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းပုတ်ႉတီႈပူၼ်ႉမႃးၼႆႉ တၢင်းၾၢႆႇတပ်ႉသိုၵ်းဢိတ်ႇသရေးၼႆႉၵေႃႈ လႆႈပိုတ်ႇတိုၵ်းတၢင်းၵၢင်ႁၢဝ်သႂ်ႇတီႈဝဵင်းလူင်ပေႇရုတ်ႉ ၼင်ႇႁၢဝ်ႈႁႅင်းၶႃႈ။ ထိုင်တီႈႁွင်ႈၵၢၼ်လူင်ၾၢႆႇပၢႆးယူႇလီၶႃႈၼေႃႈ ဢွၵ်ႇမႃးလၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းမၢတ်ႇၸဵပ်းတင်းၼမ်ၼႆဢေႃႈ။ လွင်ႈၼႆႉ တၢင်းၾၢႆႇလူင်ပွင်ၸိုင်ႈဢီႇရၢၼ်းၼႆႉၵေႃႈ တိုၵ်ႉမီးလွင်ႈဝူၼ်ႉထတ်းထွင် ပိူဝ်ႈတႃႇတေတွပ်ႇတူဝ်ႈတွပ်ႇတႅၼ်းၶိုၼ်း လွင်ႈတီႈဢၼ်ဢိတ်ႇသရေးပိုတ်ႇတိုၵ်းသႂ်ႇၸုမ်းယိပ်းၵွင်ႈၵၢင်ႇ ႁိတ်ႉပူႇလႃႉ တီႈၼႂ်းလေႇပႃႇၼွၼ်ႇၼၼ်ႉၸိူင်ႉၼႆၶႃႈ။ သေၵေႃႈ တၢင်းၾၢႆႇဢီႇရၢၼ်းတႄႉၵေႃႈ ႁၼ်ဝႃႈပဵၼ်လွင်ႈပူၼ်ႉပႅၼ်ၶေႃႈတူၵ်းလူင်းၵိုတ်းတိုၵ်းၵၼ်ၼႆဢေႃႈ။ လိူဝ်သေၼၼ်ႉၵေႃႈ လၢတ်ႈပႃးထႅင်ႈဝႃႈ လွင်ႈတီႈဢၼ်ဢိတ်ႇသရေးဢမ်ႇယွမ်းၵိုတ်းပၢင်တိုၵ်းသေၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းသႂ်ႇတီႈလေႇပႃႇၼွၼ်ႇယူႇၼႆႉ မၼ်းၼႄႁႂ်ႈႁၼ်ဝႃႈ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈၵုမ်းၵမ်လႆႈၽူႈၼမ်းဢိတ်ႇသရေးဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ ဢိင်ၼိူဝ်သၢႆငၢႆငဝ်းလၢႆးဢၼ်ပဵၼ်ဝႆႉယူႇၼႆႉႁေၵေႃႈ မၼ်းသမ်ႉမီးလွင်ႈလီမႆႈဢူၵ်းမႆႈၸႂ်သင်ၸိူင်ႉႁိုဝ်ၽွင်ႈၼႆၶႃႈ။ ယူႇတီႈၽူႈၶူၼ်ႉၶႂႃႉၶဝ်တႄႉၵေႃႈ ပၢႆးၼႄတေမီးယူႇသီႇတွၼ်ႈၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လွင်ႈဢုပ်ႇဢူဝ်းၵိုတ်းတိုၵ်းၵၼ်ၼၼ်ႉ ပဵၼ်ယဵၼ်းပဵၼ်မၼ်းၵႂႃႇၼႆၶႃႈၼေႃႈ။ ယဵၼ်းပဵၼ် မိူၼ်ၸိူင်ႉၼင်ႇဝႃႈ ဢုပ်ႇဢူဝ်းၵၼ်ႁေၵေႃႈ သမ်ႉဢမ်ႇပဵၼ်မႃးႁဵတ်းၼႆၼႃႇ။ တၢင်းၾၢႆႇၸွမ်ၸိုင်ႈထရမ်ႉၶႃႈၼေႃႈ ယွမ်းၵိုတ်းတိုၵ်းၵေႃႈ ၶေႃႈၼွင်ႇငိူၼ်ႈၶႆဢၼ်လဵဝ်ၵူၺ်းၼႆၶႃႈၼေႃႈ ၵေႃႈႁႂ်ႈဢီႇရၢၼ်းၼႆႉ ပိုတ်ႇဝွင်ႇၵႅပ်ႈႁေႃးမုတ်ႉၶႃႈ။ မိူဝ်ႈဝႃႈဢီႇရၢၼ်းသင်ႇပိၵ်ႉၶိုၼ်းထႅင်ႈၵမ်းၼိုင်ႈ ပိူဝ်ႈတႃႇတွပ်ႇတႅၼ်းၶိုၼ်း လွင်ႈႁဵတ်းတၢင်းသၢင်ႈၶွင်ဢိတ်ႇသရေးၼႆ ဢမေႇရိၵၢၼ်ႇၼႆႉၵေႃႈ တေၸၢင်ႈႁၼ်ဝႃႈ ဢီႇရၢၼ်းၼၼ်ႉ ပူၼ်ႉပႅၼ်ၶေႃႈတူၵ်းလူင်း ၽွၼ်းပၢင်ႇဢၼ်တေၸွမ်းမႃးသမ်ႉၼႆ ၸွမ်ၸိုင်ႈထရမ်ႉ လႅပ်ႈတေၸၢင်ႈမီးလွင်ႈပဵၼ်ပၢႆးလႅၵ်ႈလၢႆႈ လုၵ်ႉတီႈၵၢၼ်ဢုပ်ႇဢူဝ်းသေၵေႃႈ ပွၵ်ႈၵႂႃႇၸႂ်ႉၶိုၼ်း ၽႅၼ်ၵၢၼ်တီႈဢၼ်တေပိုတ်ႇတိုၵ်းသႂ်ႇဢီႇရၢၼ်း မိူၼ်ၸိူင်ႉၼင်ႇဝႃႈ ပိုတ်ႇတိုၵ်းသႂ်ႇႁူင်းၾႆးၾႃႉႁႃႉ ၶူဝ်တူဝ်ႈမိူင်းဢီႇရၢၼ်း ၸွမ်းၼင်ႇတီႈဢၼ်လႆႈလွၵ်ႇငိုတ်ႈဝႆႉၼၼ်ႉၼႆၶႃႈဢေႃႈ။ မၼ်းၵေႃႈတေၸၢင်ႈႁဵတ်းႁႂ်ႈပၢင်တိုၵ်းၼႆႉ တိူဝ်းႁႅင်းတိူဝ်းၵႂၢင်ႈမႃးၵမ်းလဵဝ်ၼႆၶႃႈ။ ၵမ်းၼႆႉထီႉသွင်ၶႃႈ လွင်ႈၵပ်းၵိၼ်းႁႅင်းထၢတ်ႈလူၵ်ႈလုမ်ႈၾႃႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ် ဝွင်ႇၵႅပ်ႈႁေႃးမုတ်ႉၼႆႉ တေလႆႈဝႃႈပဵၼ်သဵၼ်ႈလိူတ်ႈယႂ်ႇတီႈဢၼ်တေႃႉသူင်ႇၼမ်ႉမၼ်းလႄႈတင်းၵၢတ်ႉသ် LNG ၶႃႈ မွၵ်ႈ 20% ၶွင်လူၵ်ႈ ဢမ်ႇၼၼ်ၵေႃႈ ၼိုင်ႈၼႂ်းႁႃႈၶွင်ၼမ်ႉမၼ်းလူၵ်ႈၼႆႉ မၼ်းလႆႈလတ်းၽၢၼ်ႇပိုၼ်ႉတီႈ တီႈၼႆႈၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ မၼ်းပဵၼ်ၼမ်ႉမၼ်းသႅၼ်းဢၼ်ၶႅမ်ႉ ၸိူင်ႉၼင်ႇတီႈႁဝ်းယၢမ်ႈလႆႈလဵပ်ႈႁဵၼ်းၵၼ် မိူဝ်ႈပူၼ်ႉမႃးၼႆႉယဝ်ႉၼႆၶႃႈၼေႃႈ။ ၽွၼ်းပၢင်ႇတီႈၸွမ်းမႃးၶႃႈ ၶၼ်ၼမ်ႉမၼ်းၼႆႉၵေႃႈ မၼ်းတေတိူဝ်းၵႃႈမႃး လုၵ်ႉတီႈမိူဝ်ႈဝႃးၼႆႉ လူတ်းယွမ်းလူင်းၵႂႃႇဢိတ်းၼိုင်ႈသေၵေႃႈ ဢမ်ႇသင်ထုၵ်ႇၼႆႉ မီးတိုဝ်ႉတၢင်းၸၢင်ႈၵႃႈထိုင် 150 ထိုင် 170 တေႃႇလႃႇ တေႃႇပႃႇရႄႇ ႁဵတ်းၸိူင်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ လွင်ႈပိၵ်ႉဝွင်ႇၵႅပ်ႈႁေႃးမုတ်ႉၼႆႉ မၼ်းယၢဝ်းမၼ်းႁိုင်ၵႂႃႇၸိူင်ႉၼႆ ဢၼ်ၼႆႉၵေႃႈ မၼ်းၵေႃႈတေတိုၵ်ႉၶိုၵ်ႉပႃးႁဝ်းႁႃးပီႈၼွင်ႉ ၶၼ်ၼမ်ႉမၼ်းၵႃႈ ၶၼ်ၵုၼ်ႇၵႃႉတၢင်းၶၢႆၵႃႈၼႆၼၼ်ႉယဝ်ႉၶႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ ပၢင်တိုၵ်းတီႈမၼ်း ပိူၼ်ႈႁွင်ႉဝႃႈ ၸႅၵ်ႇသုၼ်ႇဢမ်ႇလႆႈၼႆၶႃႈၼေႃႈ။ ဢိတ်ႇသရေးၼႆႉဝႃႈ လွင်ႈပိုတ်ႇတိုၵ်းသႂ်ႇလေႇပႃႇၼွၼ်ႇၼႆႉ မၼ်းဢမ်ႇၵဵဝ်ႇၵၼ်တင်းဢၼ်ၵိုတ်းတိုၵ်းၵၼ်ဝူင်ႈၵၢင် ဢမေႇရိၵၢၼ်ႇလႄႈတင်းဢီႇရၢၼ်း။ ၵူၺ်းၵႃႈဝႃႈ ဢီႇရၢၼ်းတႄႉၵေႃႈ သမ်ႉႁၼ်ထိုင်ဝႃႈ ၸုမ်းယိပ်းၵွင်ႈၵၢင်ႇ ႁိတ်ႉပူႇလႃႉၼႆႉ မၼ်းပဵၼ်ဢူၺ်းလီၶွင် ဢီႇရၢၼ်ႇ တီႈဢၼ်လူဝ်ႇလႆႈၵႅတ်ႇၵင်ႈပၼ်ၶဝ် ၸိူင်ႉၼႆ။ ၽွၼ်းပၢင်ႈတီႈၸွမ်းမႃးၶႃႈ လွင်ႈတီႈဢိတ်ႇသရေး ပိုတ်ႇတိုၵ်းသႂ်ႇလေႇပႃႇၼွၼ်ႇ ပွၵ်ႈၵမ်းယႂ်ႇတီႈသုတ်း လႆႈႁူႉဝႃႈ လွင်ႈၶိုပ်ႈၼႃႈ ၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇ 112 ၵေႃႉ ၵူၼ်းမၢတ်ႇၸဵပ်းသမ်ႉ 800 ပၢႆ။ ဢၼ်ၼႆႉမၼ်းမိပ်ႇႁႂ်ႈဢီႇရၢၼ်ႇၼၼ်ႉၼႆ လႆႈၸႂ်ႉလွၵ်းလၢႆးၶႅင် လူၺ်ႈၵၢၼ်ပိၵ်ႉဝွင်ႇၵႅပ်ႈႁေႃႇမုတ်ႉၶႃႈၼေႃႈ ပိူဝ်ႈတႃႇမိပ်ႇဢီးႁႂ်ႈဢိတ်ႇသရေး မိူၼ်ၸိူင်ႉဝႃႈ ယွၼ်ႇယၢၼ်းဝႃႈသင်ဝႃႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈၸၢင်ႈႁဵတ်းႁႂ်ႈလွင်ႈၼႆႉၼႆႉ ယဵၼ်းပဵၼ်လွင်ႈတီႈၶဝ်ႁွင်ႉဝႃႈ ငူးၵိၼ်ႁၢင်ၼႆၶႃႈဝႃႈၼေႃႈ။ တႃႇတေၵလိတ်ႈၵေႃႈ ပဵၼ်လွင်ႈၵပ်းၵိၼ်းဝႆႉၼႆဢေႃႈ။ ၵမ်းၼႆႉမႃးထႅင်ႈထီႉသီႇၶႃႈ။ ဢီႇရၢၼ်ႇပိုၼ်ၽၢဝ်ႇဝႃႈ ႁိူဝ်းလမ်းလႂ်သေဢမ်ႇဝႃႈ ပေႃးဝႃႈလတ်းၽၢၼ်ႇလူၺ်ႈတီႈ ဢမ်ႇလႆႈႁပ်ႉၶႂၢင်ႉ ပေႃးဝႃႈၼႆၵေႃႈ တေထုၵ်ႇၺႃးႁဵတ်းႁၢႆႉ။ ၽွၼ်းပၢင်ႈတီႈၸွမ်းမႃးၶႃႈ သၢႆၵၢၼ်မိၼ်လႄႈ ႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆ တူဝ်ႈတၢင်းလုၵ်ႈလုမ်ႈၾႃႉၶႃႈၼေႃႈ ၵေႃႈလႆႈပိၼ်ႇသဵၼ်ႈတၢင်းသၢႆတၢင်း ၵေႃႈႁဵတ်းႁႂ်ႈလႆႈၸႂ်ႉငိုၼ်း လႆႈၸႂ်ႉၶၢဝ်းယၢမ်း ဝႃႈသင်ဝႃႈၸိူင်ႉၼႆႁေ ၵေႃႈႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆ မၢင်မဵဝ်းမၢင်သႅၼ်းၼႆႉ မီးဢမ်ႇၵုမ်ႇထူၼ်ႈပဵင်းပေႃး ဢမ်ႇၼၼ်ၵေႃႈ ၵႃႈၶၼ်မၼ်းယႂ်ႇမၼ်းလူင်ႁႃႉ လႄႈၸိူင်ႉၼႆဢေႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ႁွင်ႈၵၢၼ်ၶၢဝ်ႇ CNN လႄႈၸိူင်ႉၼႆၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်တေႃႇၼမ်ႉမၼ်းၼႆႉၵေႃႈ ၺႃးမိူၼ်ၵၼ်ၼႆၶႃႈဝႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တေႃႇသူင်ႇၼမ်ႉမၼ်းသၢႆလမ်ႇလွင်ႈၶွင် သႃႇဢူႇတီႇဢႃႇရေႇပီးယႃးၶႃႈၼေႃႈ ဢၼ်ၸႂ်ႉသူင်ႇၼမ်ႉမၼ်းလိပ်းႁေၵေႃႈ ၵႂႃႇတီႈပၢင်ႇလၢႆႇလႅင် ပိူဝ်ႈတႃႇငိူင်ႉသဵၼ်ႈတၢင်းဝွင်ႇၵႅပ်ႈႁေႃႇမုတ်ႉၼၼ်ႉၼႃႇ ထုၵ်ႇၺႃးပိုတ်ႇတိုၵ်းၼႆၶႃႈဢေႃႈ။ တေႃႇသူင်ႇၼမ်ႉမၼ်းသၢႆပွတ်းဝၼ်းဢွၵ်ႇလႄႈပွတ်းဝၼ်းတူၵ်း တၢင်းယၢဝ်းမၼ်းၼႆႉ တေမီးယူႇ 1200 ၵီႇလူဝ်ႇမီႇတႃႇၶႃႈ။ တေႃႇသူင်ႇၼမ်ႉမၼ်းဢၼ်ၼႆႉၶႃႈ မၼ်းၼႆႉၵေႃႈ ၵၢႆႇၸူးဝူင်ႈၵၢင် ၼွင်ၼမ်ႉမၼ်း တီႈၼမ်ႉမၼ်းဢၼ်မီးၸိုဝ်ႈဝႃႈ ဢၢပ်ႇၵေႃႇဢိၵ်ႉ ဢၼ်မီးႁိမ်းၸမ်ၾင်ႇပၢင်ႇလၢႆႇ ပွတ်းဝၼ်းဢွၵ်ႇ လႄႈတင်းတႃႈႁိူဝ်းယၢၼ်ႇပူႇ ၼႂ်းပၢင်ႇလၢႆႇလႅင်ၼႆဢေႃႈ။ မိူဝ်ႈလဵဝ်ၵေႃႈ ပိုၼ်ႉတီႈတီႈၼႆႈၼႆႉ ယဵၼ်းပဵၼ်ပဝ်ႉမၢႆၵႂႃႇၸိူင်ႉၼႆၼၼ်ႉၼႃႇ။ မိူဝ်ႈဢွၼ်တၢင်းတႄႉၵေႃႈ ပိူၼ်ႈၵေႃႈလႆႈမႃးၸႂ်ႉသဵၼ်ႈတၢင်းဢၼ်ၼႆႉၶႃႈၼေႃႈ ပိူဝ်ႈတႃႇတေငိူင်ႉလွင်ႈတီႈဢၼ်ဢီႇရၢၼ်ႇၶဝ်ပိၵ်ႉဝွင်ႇၵႅပ်ႈႁေႃႇမုတ်ႉ ဝႃႈသင်ဝႃႈၸိူင်ႉၼႆႁႄႉၼႆၶႃႈ။ ပိုၼ်ႉတီႈတီႈၼႆႈၵေႃႈ သမ်ႉၺႃးပိုတ်ႇတိုၵ်း ဝႃႈသင်ဝႃႈႁဵတ်းၸိူင်ႉၼႆႁႄႉလႄႈ ၼႄႉၼွၼ်းဝႃႈ မၼ်းၵေႃႈသမ်ႉတေၸၢင်ႈတိူဝ်ႉၶိူၵ်ႈတေႃႇၼမ်ႉမၼ်း ဝႃႈႁႅင်းထၢတ်ႈ ဝႃႈႁၢင်ႈဝႃႈႁဵတ်းၼႆ လွင်ႈၵပ်းၵိၼ်းၼမ်ႉမၼ်းၼႆႉၵေႃႈ သမ်ႉတေတိူဝ်းထႅင်ႈ ၼမ်မႃးထႅင်ႈႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးပွင်ႇလႅင်းပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈမၼ်းပေႃးတႅၵ်ႇလႅင်းၸိူင်ႉႁိုဝ်ၼႆ ပီႈၼွင်ႉၶႃႈ တွင်ႈထၢမ်မႃးလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။